မႂ်ႇသုင်ပီႈၼွင်ႉႁဝ်းတင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ယၢမ်းၵၢင်ၼႂ် ၸမ် 9 မူင်းၶႃႈၼႃႇ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈၼႃႇ။ ၼႆႉ မႃးထွမ်ႇၸွမ်းၵၼ်ၵႂႃႇၶႃႈ။ တႄႇမိူဝ်ႈၶမ်ႈဝႃးၶႃႈၼႃႇ ၶႃႈႁၼ်ၶၢဝ်ႇၼႆႉ ၸႂ်ၶေႃးၵေႃႈဢမ်ႇလီၼႆၶႃႈၼေႃႈ။ တေလႆႈမႃးလူၵေႃႈ ၼႂ်းဝၼ်းထီႉ 24 လိူၼ်ထူၼ်ႈ 9 ပီ 2025 ယၢမ်းႁူဝ်ၶမ်ႈၼႆႉ မီးၵူၼ်းဝၢၼ်ႈလႆႈၵႂႃႇႁၼ် လႆႈဝႃႈပဵၼ်ၼႃႈႁိူၼ်းလင်ၼိုင်ႈၶႃႈၼေႃႈ။ ဢၼ်ပဵၼ်ပႃႈလႅင်း ဢႃႇယု 48 ပီ၊ လုၵ်ႈယိင်း ၼၢင်းတိင်းသႃႇ ဢႃႇယု 16 ပီ၊ လုၵ်ႈၸၢႆးၼႆႉၶႃႈ ၸိုဝ်ႈႁွင်ႉဝႃႈ ၸၢႆးမွင်ႇ 12 ပီ ထုၵ်ႇယိုဝ်းတၢႆဝႆႉ ႁိမ်းထဵင်ႁႆႈၼႃး ႁိမ်းဝၢၼ်ႈၼႃးဢၢႆႈၶၢၼ်ႉၼႆႉၶႃႈၼႃႇ။ ထဵင်ႁႆႈဢၼ်တီႈၶဝ်ပၢႆႈၽေးၵႂႃႇယူႇၼႆႉ ယၢၼ်ၵႆၵၼ်တင်း ဝၢၼ်ႈၼႃးဢၢႆႈၶၢၼ်ႉ မွၵ်ႈၶိုင်ႈလၵ်း ဝႃႈၼႆၶႃႈ။ ယဝ်ႉၵေႃႈ မီးပႃးထႅင်ႈ ၸဝ်ႈသၢင်ႇဢွၼ်ႇ ၸဝ်ႈသၢင်ႇ တေလႆႈဝႃႈ ၸဝ်ႈသၢင်ႇႁႃႉ ၸဝ်ႈၸၢင်းႁႃႉ ဢမ်ႇႁူႉၶႃႈ ပႃးၼိုင်ႈၼႆၶႃႈ။ တင်းမူတ်းမူတ်း ထုၵ်ႇဢဝ်ၵွင်ႈႁႂ်ႈယိုဝ်းတၢႆဝႆႉ ဝႃႈၼႆၶႃႈၼႃႇ။ ၼၢင်းယိင်းဢွၼ်ႇ ၼၢင်းတိင်းသႃႇ ဢႃႇယု 16 ပီၼႆႉၼႆ ထုၵ်ႇၺႃးၵၼ်ႉၸၼ်လူႉလၢႆဢွၼ်တၢင်း ၸင်ႇၵွႆႈလႆႈယိုဝ်းတၢႆ ဝႃႈၼႆၶႃႈ။ ပဵၼ်ၵႂႃႇတီႈၸႄႈဝဵင်းၵျွၵ်ႉမႄး ႁိမ်းဝၢၼ်ႈၼႃးဢၢႆႈၶၢၼ်ႉၼႆၶႃႈၼႃႇ။ ဢၼ်ၼႆႉ ယွၼ်းပိုင်ႈပီႈၼွင်ႉႁဝ်းၶဝ် သင်ၸိူဝ်ႉဝႃႈတေပၢႆႈၽေးၼႆၵေႃႈ ပၢႆႈပၼ်ႁႂ်ႈမၼ်းပဵၼ်မူႇပဵၼ်ၸုမ်းၶႃႈၼႃႇ။ ယႃႇပေပၢႆႈႁႂ်ႈၵႂႃႇယူႇႁင်းၵူၺ်းၸိူင်ႉၼႆ မၼ်းဢမ်ႇလွတ်ႈၽေးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈ ယွၼ်းၽၢၵ်ႇထိုင်ပီႈၼွင်ႉၽူႈထူပ်းၽေးႁဝ်းၶဝ်ၶႃႈၼႃႇ။ ယွၼ်းသူးႁႂ်ႈသူၸဝ်ႈ ယူႇလီၵိၼ်ဝၢၼ် လွတ်ႈၽေး ၵူႈလွင်ႈၵူႈပိူင်ၶႃႈၼေႃႈ၊ ၽေးၵူႈမဵဝ်းသဵင်ႈသဵင်ႈ။ ယဝ်ႉၵေႃႈ သိုပ်ႇသေၵႂႃႇ ႁဝ်းမႃးထွမ်ႇတူၺ်း ၶၢဝ်ႇၶိုပ်ႈၼႃႈ ပၢင်တိုၵ်းဝဵင်းၵျွၵ်ႉမႄးၶႃႈ။ တေယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်းၶႃႈ။ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၸမ်ဝဵင်းၵျွၵ်ႉမႄး ယိုဝ်းမၢၵ်ႇလူင်မၢၵ်ႇတရူၼ်းဢမ်ႇထၢတ်ႇ ဝႃႈၼႆၶႃႈ။ တႃႇတေၵုမ်းလႆႈၶိုၼ်းဝဵင်းၵျွၵ်ႉမႄးလႄႈ သီႇပေႃႉ တပ်ႉသိုၵ်းတဢၢင်း ၵုမ်းလႆႈဝႆႉ ၽွင်းၽႅၼ်ယၢင်ႈသိုၵ်း 1027 ပွၵ်ႈၵမ်းသွင်ၼၼ်ႉ သိုၵ်းမၢၼ်ႈထႅမ်ႁႅင်းသိုၵ်း တၢင်းလိၼ်လႄႈ ၼိူဝ်ၵၢင်ႁၢဝ် ၸႂ်ႉၶိူင်ႈၵွင်ႈလူင် ၶိူင်ႈတရူၼ်း ၵူႈသႅၼ်းသႅၼ်း ပွႆႇမၢၵ်ႇယိုဝ်းသႂ်ႇ ၸုမ်းသိုၵ်းတဢၢင်း ၸိူဝ်းတူင်ႉၼိုင်ယူႇဝႆႉ ၼႂ်းၸႄႈဝဵင်းၵျွၵ်ႉမႄး ၸင်ႇလႆႈပွတ်းႁွင်ႇႁၢင်ႈႁႅၼ်း ၵူႈမိူဝ်ႈၵူႈဝၼ်း ဝႃႈၼႆ ႁၢဝ်ႈႁႅင်း ၵူႈမိူဝ်ႈၵူႈဝၼ်း ဝႃႈၼႆၶႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ယၢမ်းၵၢင်ၶမ်ႈ မွၵ်ႈ 7 မူင်းၶိုင်ႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းဢိူင်ႇၸၶၢၼ်းသႃႇသႅင်ႇ မွၵ်ႈ 30 လုၵ်ႈပၢႆ လႄႈ ႁဵတ်းႁႂ်ႈတိူဝ်ႉၺႃး ႁိူၼ်းယေးၵူၼ်းမိူင်း လူႉၵွႆၵႂႃႇ ႁၢဝ်ႈႁႅင်းၼႆ ၵူၼ်းမိူင်းပိုၼ်ႉတီႈ ၼႂ်းဝဵင်းၵျွၵ်ႉမႄး လၢတ်ႈၼႄတီႈသိုဝ်ႇၶၢဝ်ႇ ဝႃႈၼင်ႇၼႆၶႃႈ။ ပဵၼ်ၵႂႃႇၼႂ်းဝၢၼ်ႈၸၶၢၼ်းသႃႇၼႆၶႃႈၼႃႇ။ ယဝ်ႉၵေႃႈ မီးမႃးထႅင်ႈၶႃႈ VOM ၶႃႈ။ ယွၼ်ႉပိူဝ်ႈဝႃႈ မၼ်းဢၢပ်ႈတေပဵၼ်တိုၵ်း မိူဝ်ႈလဵဝ် ၵၢၼ်သိုၵ်းၼႆႉ ၶဵင်ႈၶႅင်တေႃႇၵၼ်ဝႆႉလႄႈ ႁူဝ်ၶူင်မၢႆသွင် ဢၼ်ပိုတ်ႇဝႆႉၼႂ်းၵႄႈမိူင်းထႆးလႄႈတင်း မျႃႉဝတီႇၼႆႉ မႄႈသွတ်ႇတင်း မျႃႉဝတီႇၼႆႉ ပႆႇဢၢပ်ႈၽုၺ်ႇ ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ တီႈၼိူဝ်သဵၼ်ႈတၢင်း ဢၼ်ပဵၼ် မျႃႉဝတီႇ ၵေႃႉရဵၵ်ႉ သဵၼ်ႈတၢင်းဢႃႇသျႃႉလူင်ၼႆႉၵေႃႈ ပႆႇလႅပ်ႈၽုၺ်ႇ ဝႃႈၼႆၶႃႈ။ ႁိမ်းႁွမ်းၸိူဝ်းၼၼ်ႉ ယွၼ်ႉပိူဝ်ႈယင်းသိုပ်ႇပဵၼ်ႁၢဝ်ႈႁႅင်းယူႇၼႆၶႃႈၼႃႇ။ မိူၼ်ၸိူင်ႉၼင်ႇ တီႈဝဵင်းလေးၵေႉၵေႃႇ ၸႄႈဝဵင်းမျႃႉဝတီႇ ပဵၼ်ပၢင်တိုၵ်းၵၼ်ၼႂ်းၵႄႈ ၶွမ်ႇသျိၼ်ႇသိုၵ်းမၢၼ်ႈလႄႈ KNU ၶဝ် ပဵၼ်ႁၢဝ်ႈႁၢဝ်ႈႁႅင်းႁႅင်း ဝႃႈၼႆၶႃႈ။ ယဝ်ႉၵေႃႈ တပ်ႉသိုၵ်းမၢၼ်ႈ ဢၼ်ပဵၼ် ၶလယ 275 ဢၼ်ပၵ်းသဝ်းယူႇဝႆႉတီႈၸႄႈဝဵင်းမျႃႉဝတီႇၵေႃႈ ဢဝ်မၢၵ်ႇလူင်သေၵေႃႈ ယိုဝ်းၸွႆႈယူႇ ၶိူဝ်းၶိူဝ်းယႂ်းယႂ်းလႄႈ တႃႇတေပိုတ်ႇၽုၺ်ႇ ႁူဝ်ၶူဝ်သွင် ဢၼ်မီးၼႂ်းၵႄႈမိူင်းထႆးလႄႈမိူင်းမၢၼ်ႈ မျႃႉဝတီႇလႄႈမႄႈသွတ်ႇၵေႃႈ ပႆႇပဵၼ်လႆႈလႃႈ ပႆႇပဵၼ်လႆႈလုမ်းလုမ်း ဝႃႈၼႆၶႃႈ။ လိူဝ်ၼၼ်ႉဢမ်ႇၵႃး သဵၼ်ႈတၢင်းလူင်ဢႃႇသျႃႉ ဢၼ်ပဵၼ်ၼႂ်းၵႄႈ ၸႄႈဝဵင်းၵေႃႉၵရိတ်ႉလႄႈ မျႃႉဝတီႇၼႆႉၵေႃႈ ပႆႇပဵၼ်ၽုၺ်ႇလႆႈငၢႆႈငၢႆႈ ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼႂ်းၵႄႈသဵၼ်ႈတၢင်းၸိူဝ်းၼႆႉ ယင်းတိုၵ်ႉပဵၼ်ပၢင်တိုၵ်းယူႇ ႁၢဝ်ႈႁၢဝ်ႈႁႅင်းႁႅင်း။ သင်ၸိူဝ်ႉဝႃႈ ၽုၺ်ႇၼႆၵေႃႈ ယႃႇပေယုမ်ႇႁႂ်ႈၶဝ်ၼႅတ်ႈၵႂႃႇၼႆၼႃႇ မၼ်းတေဢမ်ႇလွတ်ႈၽေး တွၼ်ႈတႃႇပီႈၼွင်ႉၵူၼ်းမိူင်း ဝႃႈၼႆၶႃႈ။ ၼႆႉတႄႉၵေႃႈ လႆႈဝႃႈပဵၼ်ၶၢဝ်ႇ ဢၼ်ၶႃႈလႆႈႁူႉမႃး တွၼ်ႈတႃႇၼႂ်းၼႆႉၼႆၶႃႈၼႃႇ။ ၶၢဝ်ႇႁဝ်းၶႃႈ ဢၼ်ၶိုပ်ႈၼႃႈၼႆႉၵေႃႈ လႆႈႁူႉဝႆႉ မီးၼင်ႇၼႆၶႃႈ။ ယဝ်ႉၵေႃႈ မီးထႅင်ႈ တီႈၸႄႈဝဵင်းၼမ်ႉၶမ်းၼႆၶႃႈၼႃႇ မီးၶၢဝ်ႇလွႆးၶိုၼ်ႈမႃးဝႃႈ ၸႄႈဝဵင်းၼမ်ႉၶမ်း ၾႆးမႆႈၼႆၶႃႈၼႃႇ တီႈမၢၼ်ႈၵွင်းဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈပဵၼ်တီႈၾႆးၵျွင်းမုၼ်ၸဝ်ႈ ၶဝ်ၸုတ်ႇၾႆးႁေၵေႃႈ ဢမ်ႇလႆႈမွတ်ႇမႅၼ်ႈလီလီ ယွၼ်ႉၼၼ်လႄႈ ၾႆးလႆႈလုၵ်ႉမႆႈၵႂႃႇၼႆၶႃႈၼႃႇ။ ပဵၼ်ၵႂႃႇတီႈၸႄႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇဝႃႈၼႆၶႃႈ။ ၸိူဝ်းၼႆႉၵေႃႈ မၼ်းတေပဵၼ်ၶၢဝ်ႇၶိုပ်ႈၼႃႈၶႃႈၼႃႇ။ တွၼ်ႈတႃႇပီႈၼွင်ႉမိူင်းတႆးပွတ်းၸၢၼ်းႁဝ်းၶဝ်တႄႉၵေႃႈ ပႆႇလႆႈငိၼ်းၶၢဝ်ႇသင်ၶႃႈ။ ဝၼ်းမိူဝ်ႈၼႆႉ မၼ်းတိုၵ်ႉၸဝ်ႉလႄႈၵေႃႈပႃးၶႃႈၼႃႇ။ ၶၼ်ၶမ်းတႄႉၵေႃႈ မိူဝ်ႈဝႃးၼႆႉ ၵၢင်ၶမ်ႈ ထိုင်ၵႂႃႇ 1 ၵျၢပ်ႈ 80 သႅၼ်ပၢႆ 30,000 ၼႆၶႃႈၼေႃႈ။ ၶၼ်ငိုၼ်းတႄႉၵေႃႈ 1 ဝၢတ်ႇထႆး တေလႆႈယူႇမွၵ်ႈ 124 ပျႃး ၸိူင်ႉၼႆၶႃႈၼႃႇ။ ငိုၼ်းၶႄႇ 1 ယွၼ်ႇ တေလႆႈယူႇမွၵ်ႈ 507 ၶၼ် 508 ၶၼ်။ ဢမေႇရိၵၢၼ်ႇ 1 တေႃႇလႃႇ တေလႆႈယူႇ 10,300 ၸိူင်ႉၼႆၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွတ်ႈသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈဢေႃႈ။